သႃႉတႅၼ်းလိူၼ်၊ တူင်းလိူၼ်တႅၼ်းသႃႉ။ ႁဵတ်းသေယဝ်ႉ ၸင်ႇၵွႆႈႁဵၼ်းႁူႉ၊ ဢမ်ႇၸႂ်ႈ ႁဵၼ်းႁူႉသေယဝ်ႉ ၸင်ႇၵွႆႈႁဵတ်း။ ႁဝ်းၵႆႉဝူၼ်ႉဝႃႈ ပေႃးမေႃယဝ်ႉ ပေႃးႁူႉယဝ်ႉ ၸင်ႇၵွႆႈႁဵတ်းၼႆယူႇ။ ၵူၺ်းၵႃႈ ဢၼ်တႄႉမၼ်းတႄႉ ႁဝ်းႁဵတ်းသေယဝ်ႉ ၸင်ႇၵွႆႈႁူႉ ၸင်ႇၵွႆႈမေႃၼၼ်ႉယဝ်ႉၶႃႈ။ ပုၼ်ႈတႃႇၸဝ်ႈႁဝ်းတႄႉၼႃႇ ၶေႃႈၼႆႉ တေလႆႈဝႃႈ ႁဵတ်းၸွမ်းယၢပ်ႇဢိတ်းၼိုင်ႈ ဢိတ်းၼိုင်ႈၵူၺ်းၼင်ႇၵဝ်ႇ ဢမ်ႇလႆႈဝႃႈၼမ်ၼင်ႇၵဝ်ႇ။ ၵွပ်ႈပိူဝ်ႈၸဝ်ႈႁဝ်းပဵၼ်ၵူၼ်းဢၼ်ႁႂ်ႈႁူႉတႅတ်ႈၼႅတ်ႈၵူႈမဵဝ်းသေလႄႈ ၸင်ႇၵွႆႈႁဵတ်းၼၼ်ႉၼေႃႈ။ တႃႇၸဝ်ႈႁဝ်းတေတတ်းတေႃႇဝီႇတီႇဢူဝ်ႇဢွၵ်ႇမႃးၼႆၵေႃႈ ဢွၼ်တၢင်းသုတ်း ၸဝ်ႈႁဝ်းလႆႈလဵပ်ႈႁဵၼ်းယူႇၼင်ႇၵဝ်ႇ။ မိူဝ်ႈလဵပ်ႈႁဵၼ်းၼၼ်ႉ ၸဝ်ႈႁဝ်းႁူႉလၢႆးမၼ်းၵူၺ်း။ ၵူၺ်းၵႃႈ ၽိူဝ်ႇႁဵတ်းတူတ်ႈထူပ်းမႃးတႄႉ ၸင်ႇပႆႇပွင်ႇၸႂ်ဝႃႈ တေလႆႈႁဵတ်းၸိူင်ႉႁိုဝ်ၸိူင်ႉႁိုဝ်ၼႆ။ ၵူၺ်းၵႃႈ ၶဝ်တေၽၢင်ႉႁၼ်ယူႇၶႃႈၼႃႇ။ ဝီႇတီႇဢူဝ်ႇဢၼ်ၸဝ်ႈႁဝ်းႁဵတ်းဢွၵ်ႇမႃး ၵမ်းဢွၼ်တၢင်းၸိူဝ်းၼၼ်ႉၼႆႉ သဵင်လၢတ်ႈမၼ်းဢမ်ႇပေႃးၸႅင်ႈလီ လႄႈၵေႃႈ သဵင်ၽဵင်းၵႂၢမ်းမၼ်းလင်ႁႅင်းၼႆ။ ႁဵတ်းဝီႇတီႇဢူဝ်ႇယဝ်ႉၵႂႃႇၵမ်းလႂ်ၵေႃႈ ၸဝ်ႈႁဝ်းၶိုၼ်းမႄးထတ်းတူၺ်းတူဝ်ၵဝ်ႇတႃႇသေႇဝႃႈ ၵူမူၼ်ႉမႄးတီႈလႂ်ထႅင်ႈ လူဝ်ႇထၢႆႇတီႈလႂ်ထႅင်ႈၼႆ။ ၵူၺ်းၵႃႈ ႁဝ်းၶဝ်ၼႂ်းၾဵတ်ႉပုၵ်ႉၵေႃႈ ပၼ်ၶွမ်ႇမႅၼ်ႉမႃးဝႃႈ ထုၵ်ႇလီမႄးၸိူင်ႉႁိုဝ်ၸိူင်ႉႁိုဝ်ၼႆ။ ဢၼ်ၼႆႉၵေႃႈ ၸဝ်ႈႁဝ်းလႆႈဢဝ်မႃးမူၼ်ႉမႄးၸွမ်းၼင်ႇၼၼ်။ ယဝ်ႉၵေႃႈ ပေႃးႁဝ်းႁဵတ်းဢွၼ်တၢင်းသေ ၸင်ႇပႆႇႁဵၼ်းႁူႉၼႆၼႆႉ ႁဝ်းတေပွင်ႇၸႂ်ငၢႆႈလႄႈ ပွင်ႇၸႂ်လိုၵ်ႉလိူဝ်သေ ဢၼ်ႁဝ်းလဵပ်ႈႁဵၼ်းယဝ်ႉသေ ၸင်ႇပႆႇႁဵတ်းၼၼ်ႉ တႄႉတႄႉဝႃႈဝႃႈ။ ၶေႃႈၼႆႉ ၸဝ်ႈႁၼ်လီၸွမ်းတႄႉတႄႉ။ ဢီႈသင်ၵေႃႈယဝ်ႉ ပေႃးဝႃႈႁဝ်းတေၸႃႉႁဵတ်းၼႆၼႆႉ ယႃႇပေၵူဝ်ၽိတ်းၶႃႈ။ ၵူဝ်ၽိတ်းႁိုဝ် ဢမ်ႇၵူဝ်ၽိတ်းၵေႃႈ မၼ်းတိုၼ်းၽိတ်းယူႇယဝ်ႉဝႃႈ ပေႃးဝႃႈမိူဝ်ႈတႄႇမၼ်းၼႆႉ။ ၵွပ်ႈၼၼ် ၵူဝ်ႁိုဝ် ဢမ်ႇၵူဝ်ၵေႃႈ ဢမ်ႇလွတ်ႈၼင်ႇၵဝ်ႇ။ ၵူၺ်းၵႃႈ ယႃႇပေၵူဝ်သေယဝ်ႉလႃႈ။ ပေႃးဝႃႈႁဝ်းၵူဝ်ၽိတ်းသေလႄႈ ဢမ်ႇႁဵတ်းၼႆၼႆႉ ႁဝ်းတေဢမ်ႇပဵၼ်ႁဵတ်းသင်သေပွၵ်ႈ။ We learn by making mistake. ႁဝ်းလႆႈတၢင်းႁူႉ တီႈဢၼ်ႁဝ်းႁဵတ်းၽိတ်းၼၼ်ႉ။ ၵွပ်ႈၼၼ် ႁဵတ်းသေယဝ်ႉ ၸင်ႇၵွႆႈႁူႉ၊ ဢမ်ႇၸႂ်ႈႁူႉသေယဝ်ႉ ၸင်ႇၵွႆႈႁဵတ်း။